ၸဝ်ႈ ယႃႇၶီႇမႃႉၵႂႃႇပုၼ်ႉၶႃႈ ၸဝ်ႈၸၢႆးသိတ်ႉထၢတ်ႈ တိုၵ်ႉလဵၼ်ႈဢေႃႈ။ မႂ်းယႃႇမေႃၼမ်။ ဢၢႆၼႆႉမႂ်း။ လုၵ်ႈဢွၼ်ႇၵေႃႉၼၼ်ႉၶႃႈလူး ၸဝ်ႈၼၢင်း။ ၸိုဝ်ႈသူဝႃႈႁိုဝ်။ သၼ်ႇၼႃႉ၊ မၼ်းၸိုဝ်ႈဝႃႈ သၼ်ႇၼႃႉၶႃႈဢေႃႈ ၸဝ်ႈၼၢင်းႁဝ်း။ လုၵ်ႈၸၢႆးမႂ်းႁႃႉၼႆ သူလႄႈ။ ၼေႃႈ တီႈၶႃႈ။ ၶဝ်ႈမႃးလႄႈ။ လႆႈယဝ်ႉဝႃႈ ၸဝ်ႈၸၢႆး၊ ၶႃႈတေယူႇတီႈၼႆႈ။ မၼ်းပဵၼ်လုၵ်ႈၵူၼ်းႁေႃလေႃးမႃႉ၊ ၶဝ်ႈမႃးတၢင်းၼႂ်းဢမ်ႇလႆႈၶႃႈ။ ပဵၼ်သင်လႃႇ။ ၶဝ်ပဵၼ်ၵူၼ်းၸၼ်ႉတႅမ်ႇ၊ ၸဝ်ႈႁဝ်းဢမ်ႇထုၵ်ႇလီယိပ်းတိူဝ်ႉ။ ၵူၼ်းၸၼ်ႉတႅမ်ႇၼႆၶႃႈႁႃႉ။ ၸၼ်ႉၼႆႉမိူၼ်ႁိုဝ်ဝႆႉၶႃႈ။ မိူၼ်ၸိူင်ႉၼင်ႇ ၸဝ်ႈႁဝ်းပဵၼ်ၸဝ်ႈၸၢႆး၊ မၼ်းသမ်ႉပဵၼ်လုၵ်ႈၵူၼ်းႁေႃလေႃးမႃႉ။ သမ်ႉပဵၼ်ႁိုဝ်လႃႇ။ ႁႃးသမ်ႉပိူင်ႈၵၼ်တီႈလႂ်လႃႇ။ ၸဝ်ႈႁဝ်းၵိူတ်ႇၼႂ်းႁၢင်ႈႁေႃၶမ်း၊ ၸဝ်ႈႁဝ်းၸင်ႇပဵၼ်ၸဝ်ႈၸၢႆး။ မၼ်းယူႇႁိူၼ်းလင်လဵၵ်ႉလဵၵ်ႉ၊ မၼ်းၸင်ႇပဵၼ်ၵူၼ်းႁေႃလေႃးမႃႉ။ မၼ်းသမ်ႉပိူင်ႈၵၼ်တီႈလႂ်။ မၼ်းၵေႃႈတေႃႈမီးလိူတ်ႈဢွၵ်ႇမိူၼ်ၵၼ်တင်းႁဝ်းၵူၺ်းၼင်ႇၵဝ်ႇ။ ပေႃးၸဝ်ႈၸၢႆးၵေႃႉယႂ်ႇမႃး ၸဝ်ႈၸၢႆးတေပွင်ႇၸႂ်ယူႇၶႃႈ။ ၵူၺ်းၵႃႈ ႁဝ်းၶႂ်ႈႁူႉတေႃႈလဵဝ်ၼႆႉယိုင်။ ဢမ်ႇၶႃႈၼႃႇ ၸဝ်ႈၸၢႆး၊ ဢမ်ႇ ၸဝ်ႈတေႁဵတ်းသင်ၶႃႈလႃႇၼႆႉ။ ယႃႇပေမႃးယိပ်းႁဝ်း၊ ႁဝ်းပဵၼ်ၵူၼ်းၸၼ်ႉတႅမ်ႇ၊ ပေႃးယိပ်းတူဝ်ႁဝ်း တေပဵၼ်ဝူတ်ႈၶႃႈဢေႃႈ။ ၵေႃႈပေႃးမၼ်းဢမ်ႇယိပ်းတူဝ်ႁဝ်း မၼ်းသမ်ႉတေႁိုဝ်ၸွႆႈႁဝ်းလႃႇ။ ႁဝ်းတေၸဵပ်းၼမ်လိူဝ်သေၼႆႉၵွၼ်ႇဢေႃႈ။ ၸဝ်ႈၼၢင်းမႁေႇသီႇ။ ဢေႃႈ တေႇဝတၢတ်ႈ ပဵၼ်ႁိုဝ်လႃႇ။ မၼ်းၸဵပ်းၼမ်ဝႆႉၶႃႈဢေႃႈ။ ႁဵတ်းသင်သမ်ႉဢမ်ႇလၢတ်ႈႁဝ်းလႃႇ။ ၵႂႃႇၼႅတ်ႈၵႂႃႇလႄႈ။ တေႇဝတၢတ်ႈ ၸွင်ႇႁူႉႁိုဝ် ပေႃးၶုၼ်ႁေႃၶမ်းႁူႉလွင်ႈၼႆႉ တေပဵၼ်ၸိူင်ႉႁိုဝ်။ တေႇဝတၢတ်ႈ ပဵၼ်ႁိုဝ်ၶႃႈလႃႇ ပီႈမင်ႇၵလႃႇ။ ဢေႃႈ မၼ်းၼႆႉ မၼ်းယၢတ်ႇတူၵ်းမႃႉ မိူဝ်ႈၽွင်းတေၸွႆႈသိတ်ႉထၢတ်ႈဝႃႈၼႆႉ။ မၼ်းမေႃႁၵ်းၼွင်ႉၵႄႈၼႄႇ။ ဢူဝ်း သိတ်ႉထၢတ်ႈ လၢၼ်ႁၵ်ႉဢိူၺ်း ပဵၼ်ၸိူင်ႉႁိုဝ်ၽွင်ႈလႃႇ။ ဢၢႆႈၼၼ်ႉၼႃႇ လိုမ်းမၼ်းၼႃႇၵႂႃႇ၊ မၼ်းၼၼ်ႉၼႃႇ ၵေႃႉႁဵတ်းၼႆႉ မၼ်းထုၵ်ႇလီမႃးၵဝ်ႇဢီႈလူင်။ ၶႃႈၵွၼ်ႇမႃးဢမ်ႇလႆႈလႄႈ ပေႃးလႆႈတူၵ်းမႃးၼႆႉ လိုမ်းမၼ်းၵႂႃႇၵမ်းလဵဝ်။ ဢၢႆႈၵူၼ်းၸၼ်ႉတႅမ်ႇ လိုမ်းမၼ်းၼႃႇၵႂႃႇ။ မၼ်းမႃးၸွမ်းၶႃႈၵူၺ်း ၸဝ်ႈပီႈ။ ပေႃးမႂ်းလဵၼ်ႈၵေႃႉမၼ်းၵေႃႈ ၵဝ်တိုၼ်းလဵၼ်ႈၵေႃႉမႂ်း။ တေႇဝတၢတ်ႈ မႂ်းလၢတ်ႈဢီႈသင်လႃႇၼႆႉ။ မၼ်းပဵၼ်ၸဝ်ႈၸၢႆးဢိူဝ်ႈၼႆႉ။ ဢမ်ႇပဵၼ်သင်ၶႃႈ ပီႈမင်ႇၵလႃႇ။ ၶႃႈၸူမ်းၵႄႈဢိူဝ်ႈၼႆႉလႆႈႁၼ် ၸဝ်ႈၸၢႆးတင်းသွင် လွတ်ႈၽေးလီ။ ထႅင်ႈလွင်ႈၼိုင်ႈၼႃႇ ပီႈမင်ႇၵလႃႇ။ လွင်ႈဢၼ်ၼႆႉ ဢမ်ႇထုၵ်ႇလီပၼ်ၶုၼ်ႁေႃၶမ်းႁူႉ။ ၵွပ်ႈပိူဝ်ႈဝႃႈ မၼ်းတေမႆႈၸႂ်ယွၼ်ႉၶဝ်လၢႆလၢႆၵူၺ်း။ လွင်ႈၼႆႉ ၵဝ်ၵေႃႈဢမ်ႇၶႂ်ႈႁႂ်ႈ ၶုၼ်ႁေႃၶမ်းမႃးႁူႉၸွမ်းၼင်ႇၵဝ်ႇ။ တေႇဝတၢတ်ႈ ႁႃႉ။ ၵဝ်လႆႈၵႃႈလၢတ်ႈၵႂႃႇဢိတ်းၼိုင်ႈဝႆႉၼႆႉ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ မၼ်းမိူၼ်ၸႂ်ၵဝ်ၼႃႇ။ မႂ်းၶႂ်ႈလႆႈသင်ၵေႃႈ မႂ်းတေလႆႈယဵၼ်ႇၵၼ်ႈ၊ ပေႃးဢမ်ႇၼၼ် မႂ်းတေတူၵ်းသုမ်းဢိူဝ်ႈ။ မႂ်းတွင်ႇၸႂ်ႈၵေႃႉလီႁိုဝ်။ ဢေႃႈ ၸႂ်ႈၶႃႈဢေႃႈ။ ၸဝ်ႈမီးလွင်ႈသင်တေၸႂ်ႉၶႃႈလႃႇ။ ဢေႃႈ ဢေႃႈ။ မႂ်းလူဝ်ႇလႆႈႁဵတ်းၸွမ်းၶေႃႈသင်ႇၶုၼ်ႁေႃၶမ်းဢိူဝ်ႈ။ ဢေႃႈၶႃႈ။ ႁဝ်းတေၵႂႃႇလႂ်ၶႃႈလႃႇၼႆႉ။ ႁဝ်းတေၵႂႃႇပွႆးမင်ႇၵလႃႇထႆၼႃး မိူၼ်ၵူႈပီၼၼ်ႉၵူၺ်း။ ပေႃးၼၼ် ပီၼႆႉ ၸွင်ႇၸဝ်ႈဢႃႇဢမိတႃႇ တေမႃးထႅင်ႈၶႃႈႁိုဝ်။ မႃးဢိူဝ်ႈ၊ ၶဝ်တိုၼ်းတေမႃး။ ယသေႃးထရႃႇလူး ၸွင်ႇတေမႃး။ မၼ်းၼၢင်းၵေႃႈမႃးဢိူဝ်ႈ။ Hari Om, agniṃ dotaṃ purodhati havyavā